မႂ်ႇသုင်ၶႃႈ မႂ်ႇသုင် ပီႈပီႈၼွင်ႉၼွင်ႉ ၽူႈပၼ်ႁႅင်း ၶၢဝ်ႇသၢႆမွၵ်ႇႁွမ် ၵူႈၵေႃႉၶႃႈ။ မိူဝ်ႈၼႆႉၵေႃႈ ပဵၼ်ဝၼ်းထီႉ 10 လိူၼ်ထူၼ်ႈ 5 ပီ 2025 ၼႂ်းတွၼ်ႈလၢႆးၵၢၼ်ႁဝ်းၶႃႈ တွၼ်ႈၼႆႉ တေဢဝ်ၼေႃႈ ပီႈၼွင်ႉၶႃႈ မႃးႁပ်ႉထွမ်ႇတူၺ်း ၶၢဝ်ႇငၢဝ်း တေမီးယူႇသၢမ်တွၼ်ႈၼႆၶႃႈ။ တွၼ်ႈထီႉၼိုင်ႈၼႆႉၵေႃႈ ၸဝ်ႈၼႃႈတီႈၶဝ်ၼႆႉၵေႃႈ လႆႈၵုမ်းၵမ်တူဝ် ၼၢင်းယိင်းၵေႃႉၼိုင်ႈ လႆႈတူတ်ႈတၢမ်ႇတၢင်းၽိတ်း ႁဵတ်းၵၢၼ်မႄႈမွၵ်ႇယႃႈၼႆၶႃႈၼႃႇ။ လႆႈငိုၼ်းၼႆႉ ၸူဝ်ႈမူင်းလႂ်ၼႆႉ ပဵၼ်မိုၼ်ႇပၢႆ ၽတ်းၽဵင်ႇ 1 လိူၼ်ၵေႃႈ ဢၢၼ်ႇႁူဝ်သႅၼ်မၼ်းၼႆၶႃႈဢေႃႈ။ ၶၢဝ်ႇထႅင်ႈႁူဝ်ၼိုင်ႈၶႃႈ ၼႆႉၵေႃႈ ၸဝ်ႈၼႃႈတီႈၶဝ် တီႉၺွပ်းလႆႈ မႄႈမွၵ်ႇယႃႈတင်းၼမ် တေထွၼ်ဝီႇသႃႇသေၵေႃႈ တေဢဝ်ၶဝ်ႈပႃးၼႂ်းသဵၼ်ႈမၢႆလမ်ၼႆၶႃႈ။ လိူဝ်ၼၼ်ႉၵေႃႈ တေမီးပႃးၶၢဝ်ႇငၢဝ်း တၢင်းပွတ်းတွၼ်ႈ ဝဵင်းသီႇပေႃႉၼႆၶႃႈဢေႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းမႃးထွမ်ႇတူၺ်း ၶၢဝ်ႇငၢဝ်းႁူဝ်ၼႆႉဢွၼ်တၢင်းၶႃႈ။ ဢေႃႈၶႃႈ ၼႆႉၵေႃႈ တၢင်းၾၢႆႇၸဝ်ႈၼႃႈတီႈ ၽူႈမီးပုၼ်ႈၽွၼ်းၶဝ် ၵုမ်းၵမ်တူဝ်လႆႈ ၼၢင်းယိင်းသၢဝ်ၵေႃႉၼိုင်ႈ တီႈၵုၼ်ၽၵ်းငၼ်းၼႆၶႃႈဢေႃႈ။ မိူဝ်ႈဝၼ်းထီႉ 8 လိူၼ်ထူၼ်ႈ 5 ပီ 2025 ၶၢဝ်းယၢမ်းၵၢင်ၶိုၼ်း 9 မူင်းပၢႆၼၼ်ႉ ၸဝ်ႈၼႃႈတီႈ ၽူႈမီးပုၼ်ႈၽွၼ်း တီႈၵုၼ်ၽၵ်းငၼ်း ၸႄႈတွၼ်ႈသုရၢတ်ႉထႃးၼီး လႆႈသိုပ်ႇႁူႉဝႃႈ မီးၼၢင်းယိင်းသၢဝ် ၵူၼ်းၼွၵ်ႈမိူင်းၵေႃႉၼိုင်ႈၶႃႈၼေႃႈ လၵ်ႉလွမ် တေလႆႈဝႃႈ ႁဵတ်းၵၢၼ်မႄႈမွၵ်ႇယႃႈ ၼႂ်းပိုၼ်ႉတီႈၵုၼ်ၽၵ်းငၼ်း ၶဝ်ၼႆႉၵေႃႈ တေၸေႃႇၺႃႇ ၶူဝ်းသၼႃးတူဝ်ၶဝ် တၢင်းၼိူဝ်ဝႅပ်ႉသၢႆႉ တၢင်းဢွၼ်ႇလၢႆးဝႃႈ သင်ဝႃႈၸိူင်ႉၼႆၶႃႈ။ တၢင်းၾၢႆႇၸဝ်ႈၼႃႈတီႈၶဝ်ၼႆႉၵေႃႈ ၸင်ႇလႆႈဝၢင်းၽႅၼ် ႁႄႉၵေႃႈ ႁဵတ်းၵႅင်ႈ တိတ်းတေႃႇၵပ်းသိုပ်ႇ ပိူဝ်ႈတႃႇတေသိုဝ်ႉဝႃႈ သင်ဝႃႈၸိူင်ႉၼႆ ႁဵတ်းၼႆၼေႃႈ။ ထိုင်တီႈ မၼ်ႈၸႂ် ႁႄႉၵေႃႈ ၸဝ်ႈၼႃႈတီႈၶဝ်ၵေႃႈ ၵုမ်းၵမ်တူဝ်ၼၢင်းၵေႃႉၼႆႉ ဢႃႇယုလႆႈ 34 ပီ ပဵၼ်ၵူၼ်းရတ်ႉသျႃးၼႆၶႃႈဢေႃႈ။ ၵုမ်းတူဝ်မၼ်းၼၢင်းလႆႈတီႈ ရီႇသွတ်ႉ ဢၼ်မီးဝႆႉယူႇတီႈ ၸႄႈဝဵင်းၵုၼ်ၽၵ်းငၼ်းၶႃႈ။ ယိုတ်းလႆႈပႃးငိုၼ်းႁႄႉ ထူင်ယၢင်ဝႃႈ သင်ဝႃႈၸိူင်ႉၼႆ ႁဵတ်းၼႆၶႃႈဢေႃႈ။ ၵမ်းၼႆႉ ၸဝ်ႈၼႃႈတီႈၶဝ်ၼႆႉၵေႃႈ လႆႈတွင်ႈထၢမ်မၼ်းၼၢင်း မၼ်းၼၢင်းၵေႃႈ ယွမ်းႁပ်ႉဝႃႈ လႆႈႁဵတ်းၵၢၼ်မႄႈမွၵ်ႇယႃႈ ၼၢင်းမွၵ်ႇယႃႈၼႆႉတႄႉ ႁဵတ်းသင်လႄႈဝႃႈ လိူၵ်ႈႁဵတ်းၵၢၼ်ဢၼ်ၼႆႉလႃႇၼႆ မၼ်းၼၢင်းၵေႃႈလၢတ်ႈဝႃႈ ၵွပ်ႈပိူဝ်ႈဝႃႈ လႆႈငိုၼ်းၼမ်ၼႆၶႃႈဢေႃႈ။ ဢၼ်ၶၢဝ်းယၢမ်းဢၼ်ၵူၼ်းတေၼမ်လႃႇတႄႉၵေႃႈ တေပဵၼ်ၶၢဝ်း 1 မူင်းၵၢင်ၼႂ် တေႃႇထိုင် 5 မူင်းၵၢင်ၼႂ်ၶႃႈ။ ၵေႃႈတေမီးၵူၼ်းတိတ်းတေႃႇၵပ်းသိုပ်ႇ မႃးၸူးမၼ်းလႄႈ မႃးႁႃမၼ်းတင်းၼမ်ၼႆၶႃႈဢေႃႈ။ 1 လိူၼ် 1 လိူၼ်ၼႆႉ ၽတ်းၽဵင်ႇမၼ်းၼၢင်းလႆႈငိုၼ်းဢၢၼ်ႇ ႁူဝ်သႅၼ်မၼ်း ႁဵတ်းၸိူင်ႉၼႆၶႃႈဢေႃႈ။ ႁႄႉၵေႃႈ ၶဝ်တိတ်းတေႃႇၵၼ်ၼႆႉၶႃႈၼႃႇ ၵႃႈၶၼ်မၼ်းၼႆႉ 1 ၸူဝ်ႈမူင်းၼႆႉ 11,000 ၼႆၶႃႈဢေႃႈ။ ပွင်ႇဝႃႈ မၼ်းၼၢင်းႁဵတ်းၵၢၼ်မႄႈမွၵ်ႇယႃႈၼႆႉ 1 ၸူဝ်ႈမူင်းလႂ်လႆႈ 11,000 ဝၢတ်ႇ ဝႃႈႁဵတ်းၼႆၶႃႈ။ ၶေႃႈမုၼ်းၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ မတိၶျူၼ်း ဢွၵ်ႇဝႆႉၶႃႈ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉႁေလႄႈ ၵမ်းၼႆႉ ႁဝ်းမႃးထွမ်ႇတူၺ်းၶၢဝ်ႇထႅင်ႈႁူဝ်ၼိုင်ႈၶႃႈ။ ဢၼ်ၼႆႉၵေႃႈ ၸဝ်ႈၼႃႈတီႈၶဝ် ၵုမ်းၵမ်တူဝ် ၼၢင်းယိင်းၸိူဝ်းဢၼ်လႄႇပႂ်ႉၸွမ်းတႃႈၸွမ်းတၢင်းသေၵေႃႈ ႁွင်ႉၵူၼ်းႁႃၵူၼ်းၵႂႃႇၸွမ်းၶဝ် ယူႇၸွမ်းၶဝ်ၼၼ်ႉ ႁဵတ်းၸိူင်ႉၼႆၶႃႈဢေႃႈ။ ၶႃႈ ၼႆႉၵေႃႈ တၢင်းၾၢႆႇၸဝ်ႈၼႃႈတီႈ ၽူႈမီးပုၼ်ႈၽွၼ်းၶဝ် လႆႈႁပ်ႉတိူင်ႇလၢတ်ႈဝႃႈ မီးၼၢင်းယိင်းၵူၼ်းၼွၵ်ႈမိူင်းၼေႃႈ ဢၼ်မႃးပႂ်ႉၸွမ်းတႃႈၸွမ်းတၢင်း ၸွမ်းသူၼ်ဝႃႈသင်ဝႃႈ ၸိူဝ်းၼႆႉႁေၵေႃႈ ပိူဝ်ႈတႃႇၸူဝ်းႁွင်ႉႁႂ်ႈပိူၼ်ႈၵႂႃႇလပ်းၵႂႃႇၼွၼ်းၸွမ်း ႁဵတ်းၸိူင်ႉၼႆႁေ ၽိူဝ်ႇဝႃႈထိုင်မႃးၼႂ်းဝၼ်းထီႉ 9 လိူၼ်ထူၼ်ႈ 5 ပီ 2025 ၼၼ်ႉ ၸဝ်ႈၼႃႈတီႈၶဝ်ၼႆႉၵေႃႈ လႆႈလူင်းပိုၼ်ႉတီႈသေလႄႈ ၵုမ်းၵမ်တူဝ်လႆႈ 13 ၵေႃႉ။ ၼႂ်း 13 ၵေႃႉၼၼ်ႉ တေပဵၼ်ၵူၼ်းမိူင်း ဢူႇၸပႄႇၵီႇသထၢၼ်ႇ ၸဵတ်းၵေႃႉ ယဝ်ႉၵေႃႈ မိူင်းယူႇၵၼ်ႇတႃႇ ႁူၵ်းၵေႃႉ။ ၼႂ်းၶဝ်ၼႆႉၶႃႈၼႃႇ ဢၼ်ဝီႇသႃႇမူတ်းယဝ်ႉ ပဵၼ် ဢူဝ်ႇဝႃႇသတႄး ၼႆႉ သွင်ၵေႃႉၼႆဢေႃႈ။ ၵေႃႈလႆႈဢဝ်တူဝ်ၸိူဝ်းၶဝ်ၼႆႉ သူင်ႇၵႂႃႇတီႈ လုမ်းၾၢႆႇၵူတ်ႇထတ်းၵူၼ်းၶဝ်ႈမိူင်း ၸႄႈတွၼ်ႈၶျူၼ်းပူႇရီႇၶႃႈ။ တင်း 13 ၵေႃႉၼၼ်ႉၼႆ ၼႃႈတႃၶဝ်ၵေႃႈ ဢမ်ႇပေႃးလီသေလႄႈ တၢင်းၾၢႆႇၽူႈသိုဝ်ႇၶၢဝ်ႇၶဝ် လႆႈတွင်ႈထၢမ်လွင်ႈတၢင်းပိူင်ပဵၼ်ဝႃႈသင်ဝႃႈၸိူင်ႉၼႆ ၶဝ်ၵေႃႈဢမ်ႇၽွမ်ႉတီႈတေလၢတ်ႈဢီႈသင်တီႈသိုဝ်ႇၶၢဝ်ႇ ႁဵတ်းၸိူင်ႉၼႆၶႃႈဢေႃႈ။ တၢင်းၾၢႆႇၸဝ်ႈၼႃႈတီႈ ၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ လႆႈပၼ်တူတ်ႈတၢမ်ႇတၢင်းၽိတ်းၶဝ် ၼႂ်းတူတ်ႈတၢမ်ႇတၢင်းၽိတ်းတီႈဝႃႈ ႁဵတ်းၵၢၼ်မႄႈမွၵ်ႇယႃႈသေ ပႂ်ႉၸွမ်းတႃႈၸွမ်းတၢင်း ၸွမ်းသူၼ်ၸွမ်းႁၢင်ႈၸိူဝ်းၼႆႉ ႁွင်ႉပိူၼ်ႈၵႂႃႇလပ်းၵႂႃႇၼွၼ်းၸွမ်းသေ မၼ်းႁဵတ်းႁႂ်ႈ ပဵၼ်လွင်ႈႁဵတ်းသၢင်ႈတီႈဢၼ်လီဢူၵ်းလီဢၢႆ ယဝ်ႉၵေႃႈ မၼ်းပဵၼ် မၼ်းတိူဝ်ႉၶိူၵ်ႈသရေႇၼႃႈတႃ ၾိင်ႈႁၢင်ႈလီၼႂ်းပိုၼ်ႉတီႈဝႃႈသင်ဝႃႈၸိူဝ်းၼႆႉၼႆဢေႃႈ။ ႁေၵေႃႈလႆႈသူင်ႇတူဝ်ၸိူဝ်းၶဝ်ၼႆႉၵႂႃႇတီႈ ႁူင်းပလိၵ်ႈမိူင်းၽတ်ႉထယႃးႁေ တေထွၼ်ဝီႇသႃႇလႄႈ တေဢဝ်လၢႆးၸိုဝ်ႈၶဝ်ၼႆႉ ၶဝ်ႈပႃးၼႂ်းသဵၼ်ႈမၢႆလမ် ပႅၵ်ႉလိတ်ႉ ဢၼ်ဝႃႈၼၼ်ႉယဝ်ႉၶႃႈ။ ၶေႃႈမုၼ်းၼႆႉၵေႃႈၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ ၶျွင်ႈ 7 ဢွၵ်ႇဝႆႉၼႆၶႃႈ။ ဢေႃႈၶႃႈ မၼ်းပွင်ႇဝႃႈ တီႈၼႂ်းမိူင်းၸိုင်ႈထႆးၵေႃႈ ၵူၼ်းတီႈႁဵတ်းၵၢၼ်မႄႈမွၵ်ႇယႃႈ ဢမ်ႇၼၼ်ၵေႃႈ ၼၢင်းယိင်း ပေႃးလၢတ်ႈသိုဝ်ႈသိုဝ်ႈ ပွင်ႇၸႂ်ငၢႆႈငၢႆႈၵေႃႈ ၼၢင်းယိင်းၶၢႆတူဝ်ၼေႃႈ မၼ်းၵေႃႈၶဝ်ႈပႃးၼႂ်း တီႈဝႃႈၽိတ်းပၵ်းပိူင်မၢႆမီႈၼႆၼၼ်ႉၶႃႈဢေႃႈ ပီႈၼွင်ႉၶႃႈ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉႁေလႄႈ ၵမ်းၼႆႉတေဢွၼ်ၵၼ်မႃးထွမ်ႇတူၺ်းၶၢဝ်ႇငၢဝ်းတၢင်းပွတ်းတွၼ်ႈ ဝဵင်းသီႇပေႃႉၶႃႈၼေႃႈ။ တီႈဝဵင်းသီႇပေႃႉၼႆႉၵေႃႈ မီးၵူၼ်းယဵပ်ႇၺႃးမၢၵ်ႇ ၽူႈၸၢႆးၵေႃႉၼိုင်ႈၶႃႈၼေႃႈ ယဵပ်ႇၺႃးမၢၵ်ႇၾင်လိၼ် တီႈဝဵင်းသီႇပေႃႉ လႆႈမၢတ်ႇၸဵပ်းႁၢဝ်ႈႁႅင်းၼႆၶႃႈဢေႃႈ။ ၽူႈၸၢႆးၵေႃႉၼိုင်ႈ ယဵပ်ႇၺႃးမၢၵ်ႇၾင်လိၼ် တီႈဝၢၼ်ႈၵုင်းၸူင် ၸႄႈဝဵင်းသီႇပေႃႉ မိူင်းတႆးပွတ်းႁွင်ႇသေ မၢၵ်ႇတႅၵ်ႇတိူဝ်ႉၺႃးတီႈၶႃၾၢႆႇၶႂႃမၼ်း ႁၢဝ်ႈႁႅင်းဝႆႉ ႁဵတ်းၸိူင်ႉၼႆဢေႃႈ။ မိူဝ်ႈဝၼ်းထီႉ 7 လိူၼ်ထူၼ်ႈ 5 ပီ 2025 ယၢမ်းၵၢင်ဝၼ်း 12 မူင်းပၢႆ 45 မိၼိတ်ႉၼၼ်ႉ ၵေႃႈပဵၼ် ၸၢႆးဢၢႆႈလၢဝ် ဢႃႇယုလႆႈ 32 ပီ ၵႂႃႇၽၼ်းၽိုၼ်းတီႈႁိမ်းတပ်ႉၵဝ်ႇသိုၵ်းမၢၼ်ႈၶႃႈ တပ်ႉ ၶလယ 23 ၼၼ်ႉသေၵေႃႈ လႆႈယဵပ်ႇၺႃးမၢၵ်ႇၾင်လိၼ် ဝႃႈၼႆၶႃႈဢေႃႈ။ ပလိၵ်ႈႁၼ်ၶဝ်ၵႂႃႇၸႅတ်ႈထတ်းဢွင်ႈတီႈမၼ်းတႅၵ်ႇၼၼ်ႉသေၵေႃႈ လႆႈဢဝ်တူဝ်ၵူၼ်းပဵၼ်သူင်ႇၵႂႃႇတီႈႁူင်းယႃ။ ပူၼ်ႉမႃးမိူဝ်ႈလိူၼ်ထူၼ်ႈ 4 ပီ 2025 ၼၼ်ႉၵေႃႈၼႆ ၸၢႆးၵေႃႉၼိုင်ႈ ဢႃႇယု 50 ပီၶႃႈ ယူႇဝၢၼ်ႈတူင်ႇၸၢင်ႉ ၸႄႈဝဵင်းသီႇပေႃႉ ၵႂႃႇႁႃပိုတ်းၼူၵ်ႉ တီႈၼႂ်းဝၢင်းတပ်ႉၵဝ်ႇသိုၵ်းမၢၼ်ႈ တပ်ႉ ၶလယ 23 သေၵေႃႈ ယဵပ်ႇၺႃးမၢၵ်ႇၾင်လိၼ်လႄႈ လႆႈသုမ်းၵႂႃႇၶႃၶွၼ်ၼိုင်ႈၼႆၶႃႈဢေႃႈ။ ၶေႃႈမုၼ်းၼႆႉၵေႃႈၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇငဝ်းႁၢင်ႈသဵင်တႆးဢွၵ်ႇဝႆႉၼႆၶႃႈဢေႃႈ။ ဢေႃႈၶႃႈ ၵေႃႈၸိူင်ႉၼင်ႇဝႃႈၶႃႈၼေႃႈ ပိုၼ်ႉတီႈဢၼ်တီႈဢမ်ႇၼိမ်သဝ်း ဢၼ်ပဵၼ်ပၢင်တိုၵ်းႁႃႉသင်ႁႃႉလႄႈ ၸိူင်ႉၼႆၵေႃႈ ပေႃးဝႃႈပီႈၼွင်ႉၶႃႈ တေၵႂႃႇႁႃၼေႃႇ ၵႂႃႇႁႃႁဵပ်း ၵႂႃႇႁႃသင်ၸိူင်ႉၼႆၵေႃႈ ႁႂ်ႈလႆႈသတိပႃး ၵဵဝ်ႇၵပ်းလူၺ်ႈလွင်ႈ မၢၵ်ႇမႅင်းၾင်လိၼ်ၼႆႉပႃးသေၵမ်းၼႆၶႃႈ။ မိူဝ်ႈလဵဝ်ၵေႃႈ ႁွတ်ႈထိုင်မႃးၶၢဝ်းၾူၼ်ယဝ်ႉၼေႃႈ မိူဝ်ႈႁဵပ်းၵေႃႈဢွၵ်ႇယဝ်ႉ ႁဵတ်းၼႆၼႃႇၶႃႈ။ ၵေႃႈဝူၼ်ႉဝႃႈ ႁႂ်ႈဝၼ်းဝၼ်းတေမႃးလၢတ်ႈၵဵဝ်ႇလူၺ်ႈလွင်ႈႁဵပ်းၼႆႉဢိတ်းၼိုင်ႈၶႃႈၼေႃႈ။ လုၵ်ႉတီႈၼႆႈႁေလႄႈၶႃႈ တေၶႂ်ႈယွၼ်းဢွၼ်ႁဝ်းပီႈၼွင်ႉၶႃႈ မႃးထွမ်ႇတူၺ်းပႃးၶၼ်ၶမ်းဢိတ်းၼိုင်ႈၶႃႈၼေႃႈ။ မိူဝ်ႈလဵဝ်ၼႆႉၵေႃႈ လီပၵ်းတႃပႂ်ႉတူၺ်း ၵွပ်ႈပိူဝ်ႈသင်ၼႆ ဢၼ်တၢင်းၾၢႆႇဢိၼ်းတီးယႃးလႄႈ တၢင်းပႃႇၵီႇသထၢၼ်ႇၶႃႈၼေႃႈ ၶဝ်ၼႆႉၵေႃႈ လႆႈပဵၼ်ပၢင်တိုၵ်းၵၼ်ႁေၵေႃႈ ၶဝ်ၵေႃႈဝႃႈ မၼ်းတေၸၢင်ႈမီးလွင်ႈတိုၵ်ႉၶိုၵ်ႉတေႃႇ ၶၼ်ၶမ်းဝႃႈသင်ဝႃႈ ၸိူဝ်းၼႆႉႁိုဝ် ႁဵတ်းၼႆၼၼ်ႉၼႃႇၼေႃႈ။ ၵွပ်ႈပိူဝ်ႈၼႂ်းလုမ်ႈၾႃႉလူင်ၼႆႉ မိူင်းလႂ်တိုၵ်းၵၼ်သေဢမ်ႇဝႃႈၶႃႈၼေႃႈ မၼ်းၵေႃႈ ၼမ်လႆႈဢေႇ မၼ်းၵေႃႈတေမီးၽွၼ်းပၢင်တေႃႇ ပၢႆးၼွၵ်ႈမီးဝႃႈ ၶၼ်ၶမ်း ၶၼ်ၼမ်ႉမၼ်း လႄႈၸိူဝ်းၼႆႉၶႃႈ။ ၶမ်းတႅင်ၶႃႈၼေႃႈ ပေႃးဝႃႈႁဝ်းၶႃႈၵႂႃႇသိုဝ်ႉ 1 ဝၢတ်ႇၼႆႉ တေလႆႈပၼ်ယူႇ 51,950 ပေႃးဝႃႈၵႂႃႇၶၢႆသမ်ႉ 51,850။ ၶမ်းႁၢင်ႈၶိူင်ႈၶႃႈ ပေႃးဝႃႈႁဝ်းၶႃႈၵႂႃႇသိုဝ်ႉၼႆႉ 52,750 ပေႃးဝႃႈၵႂႃႇၶၢႆသမ်ႉ 50,000 ပၢႆ 922 ဝႃႈၸိူင်ႉၼႆၶႃႈ။ ဢေႃႈၶႃႈ ယိၼ်းၸူမ်းယိၼ်းၼမ်ထိုင်ပီႈၼွင်ႉၶႃႈ ၵူႈၵေႃႉတီႈႁပ်ႉထွမ်ႇပၼ်ႁႅင်းၶႃႈၼေႃႈ။ ယွၼ်းႁႂ်ႈယူႇလီၵိၼ်ဝၢၼ်လႄႈ လွတ်ႈၽေးၵၼ်ၵူႈၵေႃႉၶႃႈ။ ယိၼ်းၸူမ်းတီႈတဵၵ်းလၢႆႉ ယဝ်ႉၵေႃႈတဵၵ်းသျႄး သိုပ်ႇပိုၼ်ၽႄႈပၼ်ၶႃႈၼေႃႈ။ ဢေႃႈၶႃႈ မႂ်ႇသုင်ၶႃႈ။